မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶႃႈၼေႃႈ။ ၼႆႉ ဝၼ်းလႅၼ်သီႇမူၼ်း မႃးမီးဝႆႉတီႈဝတ်ႉမႂ်ႇၶႃႈၼေႃႈ။ ဝတ်ႉမႂ်ႇ ဝတ်ႉတႆး ဝတ်ႉတႆးၶႃႈ။ တေမႃးလူႇမႃးတၢၼ်းၶႃႈၼေႃႈ။ တေမႃးသိုဝ်ႉသၢင်ႇၵႃး ႁႂ်ႈဝတ်ႉၼႆႉလုၵ်ႈ။ တေမႃးသိုဝ်ႉသၢင်ႇၵႃး သိုဝ်ႉမေႃႇၶႃႈၼေႃႈ။ မႃးၶႃႈ တေဢွၼ်လႄႇ ဢွၼ်လူႇဢွၼ်ဝႆႈၶႃႈၼေႃႈ။ မႃးၶႃႈ တေမႃးသိုဝ်ႉသၢင်ႇၵႃး။ သၢင်ႇၵႃးၶၢႆၸုမ်ႇလႂ်ၶႃႈၼၼ်ႉ။ ဢၼ်ၸုမ်ႇယႂ်ႇၼႆႉ 500 ၶႃႈ၊ ဢၼ်ၼႆႉ 200 ဢၼ်ၼႆႉ 200 250။ ဢဝ်ဢၼ်ယႂ်ႇၵေႃႈလႆႈ။ မွၵ်ႇၼႆႉ ဢဝ်မွၵ်ႇမႃးတူၺ်း၊ ဢဝ်မွၵ်ႇၶဝ်ႈတႅၵ်ႇမႃးလူးၼေႃႈ။ မႃးသိုဝ်ႉၶူဝ်းသၢင်ႇၵႃး တေမႃးလူႇ ဢဝ်မွၵ်ႇၶဝ်ႈတႅၵ်ႇ မွၵ်ႇ 10 ဝၢတ်ႇၶႃႈ။ ဢဝ်ၼၼ်ႉၵေႃႈ ဢၼ်ၼႆႉၵေႃႈ 40 ဢၼ်ၼႆႉ 30 ဢဝ်ၼႆႉ ဢဝ်ၼႆႉ မွၵ်ႇၶႂ်ႈမႃး မွၵ်ႇၶႂ်ႈမႃးၼေႃႈ။ တေမႃးသိုဝ်ႉသၢင်ႇၵႃး တေမိူဝ်းလူႇၶႃႈ။ မႃးၶႃႈ မႃးၶႃႈၼႆႉ မႃးသိုဝ်ႉသၢင်ႇၵႃး တေမိူဝ်းလူႇၶႃႈ။ ဢဝ်လၢႆဢၼ်ၶႃႈ။ ယႃႇပေလိုမ်း ယႃႇပေလိုမ်း ၼႆၶႃႈၼေႃႈ။ ဢၼ်ၼႆႉ တေပဵၼ်လၢႆးပိူၼ်ႈၶဝ်ၶၢႆၶူဝ်းလူႇၶူဝ်းတၢၼ်းၶႃႈ ပီႈၼွင်ႉ။ တၢင်းၼႆႉၵေႃႈ တေပဵၼ် သႅင်ႇၶၢႆတၢင်းၵိၼ်ၶႃႈ ပီႈၼွင်ႉ။ ၼႆႉၶႃႈၼေႃႈ သႅင်ႇၶၢႆတၢင်းၵိၼ်ၶႃႈ ပဵၼ်ၶွင်တႆးၶႃႈ။ ပႃးလုၵ်ႈမႃး ဢၼ်ၼႆႉၶႃႈ ပီႈၼွင်ႉ ဢွၼ်ၶဝ်ႈၵႂႃႇတူၺ်းတီႈဝတ်ႉမႂ်ႇၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးလူႇသၢင်ႇၵၢၼ်းၶႃႈ ပီႈၼွင်ႉ။ ၼႆႉၶႃႈ ပီႈၼွင်ႉၼေႃႈ ၸွမ်းၽင်ႇၶၢင်ႈၵေႃႈ တေပဵၼ်သႅင်ႇၶၢႆၶွင်ၵိၼ်တႆးၶႃႈၼေႃႈ။ ထူဝ်ႇၽူး ၶဝ်ႈသွႆး ၸိူဝ်းၼႆႉၶႃႈ။ ၼႆႉၶႃႈ ပီႈၼွင်ႉ ၶၢႆၵိဝ်ႇဢေႈ။ ၼႆႉၵေႃႈ ၶၢႆသၢင်ႇၵၢၼ်း၊ ဢၼ်ၼႆႉၵေႃႈ ၶၢႆသၢင်ႇၵၢၼ်းထႅင်ႈၶႃႈ ပီႈၼွင်ႉ။ မႃး မႃး။ ဢၼ်ၼႆႉ ပီႈၼွင်ႉတႆး သႂ်ႇၶူဝ်းတႆးႁူဝ်ၶႃႈ။ แล้วก็ทาน 100 เดียวเลยค่ะ ดูก่อนค่ะ ดอกไม้ดอกบัวเลยค่ะ 100 เดียว 100 เดียวจ้า ดอกไม้ 20 บาทนะจ๊ะ ဢၼ်ၼႆႉၶႃႈ ပီႈၼွင်ႉ မႃးထိုင်ယဝ်ႉၶႃႈ ပီႈၼွင်ႉ။ မႃးထိုင်ဢၼ်ၼႆႉၶႃႈ တေပဵၼ်ဝတ်ႉမႂ်ႇၶႃႈ ပီႈၼွင်ႉၼေႃႈ။ မႃးထိုင်တီႈဝတ်ႉမႂ်ႇၼႆႉၶႃႈ ပီႈၼွင်ႉ ၼႆႉၶႃႈၼေႃႈ။ ၼႆႉၶႃႈ ပီႈၼွင်ႉ တၢင်းၼႃႈၼႆႉၵေႃႈ တေပဵၼ်ၵူၼ်း တီႈပိူၼ်ႈမႃးလဵင်ႉမႃးလူၶႃႈၼေႃႈ။ ၼႆႉၶႃႈ ဢၼ်ၼႆႉတေပဵၼ် တၢင်းႁဝ်းၶဝ်ႈမႃးမိူင်းတႆးၶႃႈၼေႃႈ။ မႃးၼႆႉလုၵ်ႈမႃး ၼႆႉၶႃႈ ပီႈၼွင်ႉၵေႃႈ ဢွၼ်ၵၼ်မႃးလူမႃးဝႆႈၶႃႈ။ မႃးၼႆႉလုၵ်ႈမႃး ၼႆႉၶႃႈ တေပဵၼ်တၢင်းၶဝ်ႈမႃးၶႃႈ ပီႈၼွင်ႉၼေႃႈ။ မႃးသိုဝ်ႉၶဝ်ႈလၢမ်လဵင်ႉလုၵ်ႈၵွၼ်ႇၼႃႇ ၶႂ်ႈၵိၼ်ၶဝ်ႈလၢမ်ဢႃႈ ၼႆႉၶႃႈ။ မႂ်ႇသုင်ၵွၼ်ႇလုၵ်ႈ မႂ်ႇသုင်ၵွၼ်ႇ။ မႃးလႄႇဝတ်ႉမႂ်ႇၶႃႈ။ လႄႇဝတ်ႉမႂ်ႇၶႃႈ။ เราไม่ได้ไปเล่นน้ำสวนสนุกครับ เราจะมาทำบุญก่อนค่ะ ป๊า หนูอยากไปเล่นน้ำสวนสนุกหน่อยได้ไหม ได้ลูก ได้ ဢဝ်ဢႃႈထူင်မႃး။ သႂ်ႇၼႂ်းထူင် လူတ်ႉၼေႃႈ။ ၼႆႉၶႃႈ ပီႈၼွင်ႉ မႃးၼႂ်းၵူၼ်း မိူၼ်ၼႂ်းၵူၼ်း ပေႃးၼမ်ၶႃႈၼေႃႈ။ ပဵၼ်ဝၼ်းလိူၼ်သီႇမူၼ်းၶႃႈ။ ၼႆႉၶႃႈ ပီႈၼွင်ႉႁဝ်းၶႃႈၵေႃႈ သႂ်ႇၶူဝ်းတႆးႁေ ဢွၼ်ၵၼ်လႆမႃး လႆမႃးၶႃႈ ပီႈၼွင်ႉ။ ၵိၼ်ၼႃႇလုၵ်ႈ ၵိၼ်ၼႃႇ ၵမ်းမႃး မိူဝ်းလူႇယဝ်ႉၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းလိူၼ်သီႇမူၼ်းၶႃႈ ပီႈၼွင်ႉ။ မႂ်ႇသုင် မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈလဵဝ်ၵေႃႈ မႃးႁွတ်ႈယဝ်ႉ ဝတ်ႉမႂ်ႇၶႃႈ ပီႈၼွင်ႉ။ တေဢွၼ်ပီႈၼွင်ႉႁဝ်းၶႃႈ ၶိုၼ်ႈမိူဝ်းလူႇသၢင်ႇၵၢၼ်း ၼိူဝ်ဝတ်ႉၼိူဝ်ၵျွင်းၶႃႈၼေႃႈ။ တၢင်းလင်ၶႃႈၼႆႉ တေပဵၼ်ဝတ်ႉမႂ်ႇၶႃႈ ပီႈၼွင်ႉ။ ၼႆႉၶႃႈ ပီႈၼွင်ႉ တေပဵၼ်ၸဝ်ႈဝေႇယႃႇဝၸ်ႉၸ ၵူၼ်းမႃးၸွႆႈမႃးထႅမ်ၶႃႈၼေႃႈ။ ၼႆႉၶႃႈ တီႈႁုင်ၶဝ်ႈႁုင်ၽၵ်း ဢၼ်ၼႆႉၶႃႈၼေႃႈ ၵမ်ႈၽွင်ႈၵေႃႈ လိူၵ်ႈၽၵ်းၶႃႈ။ ၼႆႉၶႃႈ ဢေႃႈ တၢင်းၼိူဝ်ၵေႃႈ တေပဵၼ်တီႈပၼ်လူႇပၼ်တၢၼ်းၶႃႈၼေႃႈ။ ၼႆႉတေပဵၼ်တၢင်းၶိုၼ်ႈမိူဝ်းတၢင်းၼိူဝ်ၶႃႈ ပီႈၼွင်ႉ။ ႁဝ်းၶႃႈတေၶိုၼ်ႈမိူဝ်းတၢင်းၼိူဝ် တေမိူဝ်းလူႇမိူဝ်းတၢၼ်းၶႃႈၼေႃႈ။ ဢူဝ်ႇၶေႇ ၼႆႉ ၽွမ်ႉဢဝ်ၼေႃႈ။ ၽွမ်ႉဢဝ်ၼႃႇ။ ဢူဝ်ႇၶေႇ ၽွမ်ႉဢဝ်။ ဝႃႈၸွမ်း ၼိုင်ႈ သွင် ပုတ်ႉထင်ႇ ပူႇၸေႇမိ။ ပူႇၸေႇမိ။ ထမ်ႇမင်ႇ ပူႇၸေႇမိ။ ထမ်ႇမင်ႇ ပူႇၸေႇမိ။ သင်ႇၶင်ႇ ပူႇၸေႇမိ။ သင်ႇၶင်ႇ ပူႇၸေႇမိ။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႇတူဝ် ႁဵတ်းသူပ်း ဝႃႈၸႂ် ၵျၢမ်ႇၼႂ်းၵမ်ႇ သၢမ်ယိူင်ႈၸိူဝ်းၼၼ်ႉ သမ်ႉလႆႈဢဝ်ပိူင်ၽိတ်းၵႂႃႇ ပုၼ်ႈတႃႇယဵၼ်ႁၢႆ ယၢမ်းလႂ်တၢမ်းတီႈ ၽလႃႇယတၼႃႇ တႃႇယတၼႃႇ သင်ႇၶႃႇယတၼႃႇ ၸဝ်ႈမျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယမ်တူဝ် ဝၢင်းႁူဝ်ၵူမ်ႈတေႃႇ ပူႇၸေႃႇ ၶူးၵွမ်ႈၼွမ်းဝႆႈတီႈၶႃႈ။ ပုတ်ႉထသ်သ ပူႇၸႃႇ မႁႃႇတေႇၸဝၼ်ႇတေႃး၊ ထမ်ႇမသ်သ ပူႇၸႃႇ မႁႃႇပိၺ်ႇၺဝၼ်ႇတေႃး၊ သင်ႇၶသ်သ ပူႇၸႃႇ မႁႃႇၽေႃးၵဝၼ်ႇတေႃး။ ပုတ်ႉထသ်သ တမ်ႈတီႈၽြႃးပဵၼ်ၸဝ်ႈၼၼ်ႉ ပူႇၸႃႇ ပေႃးဝႃႈလႆႈဝႆႈလႆႈသႃ လႆႈပူႇၸေႃႇၵၼ်ႇတေႃး လႆႈလူႇလႆႈတၢၼ်း ပေႃးၼႆၸိုင် မႁႃႇတေႇၸဝၼ်ႇတေႃး ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈမႃး ပေႃးၸႂ်လႆႈပၢၼ်လႂ်ၵေႃႈ တၵ်းမီးဢူဝ်ႈမုၼ်ၽုင်းယႂ်ႇ တဵမ်ထူၼ်ႈယူႇယဝ်ႉ။ ထမ်ႇမသ်သ တမ်ႈတီႈထမ်ႇတြႃးတေႃႇၽြႃးပဵၼ်ၸဝ်ႈၼၼ်ႉ ပူႇၸႃႇ ပေႃးဝႃႈလႆႈဝႆႈလႆႈသႃ လႆႈပူႇၸေႃႇၵၼ်ႇတေႃး လႆႈထွမ်ႇလႆႈယိၼ်း ပေႃးၼႆၸိုင် မႁႃႇပိၺ်ႇၺဝၼ်ႇတေႃး ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈမႃး ပေႃးၸႂ်လႆႈပၢၼ်လႂ်ၵေႃႈ တၵ်းမီးပိင်ႇၺႃႇယႂ်ႇ လႅတ်းသႅဝ်းၽႂ်းၽၢႆ ၵူႈၽဝၵူႈၸၢတ်ႈၵူႈပၢၼ်ယူႇယဝ်ႉ။ သင်ႇၶသ်သ တမ်ႈတီႈသမုတိသင်ႇၶႃႇ ဢရိယသင်ႇၶႃႇ ၵႅၼ်ႇၸႃႉမႅၼ်ႈၼၼ်ႉ ပူႇၸႃႇ ပေႃးဝႃႈလႆႈဝႆႈလႆႈသႃ လႆႈပူႇၸေႃႇၵၼ်ႇတေႃး လႆႈလူႇလႆႈတၢၼ်း လႆႈၵၢပ်ႈသွမ်းၵၢပ်ႈပၢၼ်း လႆႈၵုမ်းလႆႈၵႅမ်လႆႈၸွႆႈလႆႈထႅမ် ပေႃးၼႆၸိုင် မႁႃႇၽေႃးၵဝၼ်ႇတေႃး ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈမႃး ပေႃးၸႂ်လႆႈပၢၼ်လႂ်ၵေႃႈ တၵ်းမီး ဢုတ်ႉၸႃႇရတၼႃႇ ၵႅဝ်ႈသႅင်ငိုၼ်းၶမ်း ၶဝ်ႈၼမ်ႉတၢင်းၵိၼ် ၶိူင်ႈယိပ်းတၢင်းၸႂ်ႉ ၶူဝ်းလဵၼ်းငိုၼ်းၶမ်း ပုင်ႇထူၼ်ႈ ပုင်ႇထူၼ်ႈတဵမ်တၼ်း ၵူႈၽဝၵူႈၸၢတ်ႈၵူႈပၢၼ်ယဝ်ႉၼႆ ၸွမ်းၼင်ႇတေႇသၼႃႇ ၵႂၢမ်းၶမ်းထမ်း ပုတ်ႉထမုၼ်သုင် ထမ်းၽြႃးပဵၼ်ၸဝ်ႈ ႁေႃးမႃးၼင်ႇၼႆလႄႈ မိူဝ်ႈတၼ်းဝၼ်းမိူဝ်ႈၼႆႉ မႅၼ်ႈမိူဝ်ႈမိုဝ်ႉၵေႃႈတၼ်း ဝၼ်းၵေႃႈလီ ပီၵေႃႈၸႃႇၶႃႇ ၵေႃႈၸႃႉ သုၼၵ်ႉၵတႃႇ သုမင်ႇၵလႃႇ မႅၼ်ႈဝၼ်းလိူၼ်သီႇမူၼ်း ဝၼ်းၵူၼ်းႁႃလီ ဝၼ်းပီမႅၼ်ႈမႃး ၸိူင်ႉၼင်ႇၼႆလႄႈ ၸင်ႇတင်းမီးတင်းတၵႃႇႁဝ်းၶဝ် တင်းၼမ်တင်းလၢႆ လုၵ်ႉတီႈၵႆပႆတီႈယၢဝ်းသေလႄႈ သူႇတေႃႇၵႂႃႇမႃး တၢမ်တီႈဝိႁၢရ်ၵၢၼ်ႇၵျွင်းသေလႄႈ မႃးလူႇလွင်းပွင်တၢၼ်း ႁူႉလူႇတၢင်းတၢၼ်း ၵူႈသမ်ႇသႅၼ်းပိူင် ၵႃႈဝၢင်းမႃး ဢၼ်လႂ်ၵႃႈဝႃႈလႆႈ ပွင်ပဵၼ်သေလႄႈ မႃးပူႇၸေႃႇၵၼ်ႇတေႃး ယေႃးမိုဝ်းတဵင်ႁူဝ် ပူႇယမ်ၵူႈဝႆႈ တၢမ်တီႈပၼ်ၽြႃးသင်ႇၶႃႇရတၼႃႇ ၸၢမ်ႇမျၢတ်ႈတင်းသၢမ် မိူဝ်ႈတၼ်းဝၼ်းမိူဝ်ႈၼႆႉ ဢဝ်ၵၼ်ၼႆၵႂႃႇ ဝၼ်းတႃႇမိူဝ်းၼႃႈ ဢၼ်တၵႃႇႁဝ်းၶဝ်လႆႈမႃးလူႇမႃးတၢၼ်း မိူဝ်ႈတၼ်းဝၼ်းမိူဝ်ႈၼႆႉၼၼ်ႉ ႁဵတ်းသၢင်ႈၸဵဝ်းတေႃႇၵေႃႇသၢင်ႈၸဵဝ်းမၼ်ႈ သၢင်ႈၸဵဝ်းတၢၼ်းယႃႈၼႃႈၸဵဝ်းၵႅင်ႈ လီသေဢွၼ်ၼႃႈ တၢင်းသေၵဝ်ႇ ၵူႈၽဝ်ႇၵူႈၽၼ်း တင်းပၺ်ႇၺႃႇ ႁူႉတင်းလူႉ ယႃႇမီးတၢင်းလီ ယႃႇသဵင်ႈၸဵဝ်းလႄႈ တႃႇပဵၼ်ၼမ်လီ တင်းလူင်ဢမူင် တင်းလၢႆၸိူဝ်းၼၼ်ႉၵေႃႈ ႁႂ်ႈဝိၺၢၼ်ႇၵၢတ်ႇၵၢင်ႈ ယၢၼ်တူဝ် ယၢၼ်ၸႂ် ယၢၼ်ႁိူၼ်း ယၢၼ်ဝႄး ယၢၼ်လူတ်ႉ ယၢၼ်ၵႃး ယၢၼ်တီႈၵႂႃႇတီႈမႃး တီႈႁဵတ်းတီႈသၢင်ႈ ၼႃႈၵၢၼ်တၢင်းငၢၼ်း တင်းမူတ်းတင်းသဵင်ႈသေယဝ်ႉ ဢမ်ႇမီးဢမ်ႇဝႃႈၼၼ်ၵေႃႈ ႁဝ်းယႃႇပေႁႂ်ႈႁူႉ ဢမ်ႇႁူႉဢမ်ႇဝႃႈၼၼ်ၵေႃႈ ယႃႇပေႁႂ်ႈမီးသေလႄႈ ၼင်ႇၵႃႈၵၢင်ၸႂ် မုင်ႈမွင်းတွင်းတႃႇ ဢီႈသႄႇသႄႇ ၵၢင်တွင်းသႂ် ၶႂ်ႈလႆႈၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈမၢၵ်ႈၶႂ်ႈမီး ၶႂ်ႈမီးငိုၼ်းမီးၶမ်း မီးသိၼ်မီးထမ်း ၸိူဝ်းၼၼ်ႉၼႆၵေႃႈ မိူၼ်ၼင်ႇတၢင်းသူးတၢင်းယွၼ်းတၢင်းယိူင်းဢၢၼ်း ၵူႈၵေႃႉၶိင်ႇၵူၼ်း တင်းမူတ်းတင်းသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇ ဢႁံ ၽၼ်ႇတေႇ ဢႁံ ၽၼ်ႇတေႇ တိသရၼေႇၼ သႁ တိသရၼေႇၼ သႁ ပၺ်ႇၸသီႇလင် ပၺ်ႇၸသီႇလင် ထမ်ႇမင်ႇ ယႃႇၸႃႇမိ ထမ်ႇမင်ႇ ယႃႇၸႃႇမိ ဢၼုၵမ်ႇ ၵတဝႃႇ ဢၼုၵမ်ႇ ၵတဝႃႇ သီႇလင် တေႇထ သီႇလင် တေႇထ မေ ၽၼ်ႇ တေ ၽၼ်ႇတေ တုတိယမ်ႇပိ တုတိယမ်ႇပိ ဢဟမ်ႇ ၽၼ်ႇတေ ဢဟမ်ႇ ၽၼ်ႇတေ တိသရၼေၼ သဟ တိသရၼေၼ သဟ ပၼ်ႇၸသီႇလင် ပၼ်ႇၸသီႇလင် ဒႃႇမယႃႇသႃႇမိ ဒႃႇမယႃႇသႃႇမိ ဢၼုၵမ်ႇၵတဝႃႇ ဢၼုၵမ်ႇၵတဝႃႇ သီႇလင် တေၸ သီႇလင် တေၸ မေ ၽၼ်ႇတေ မေ ၽၼ်ႇတေ တတိယမ်ႇပိ တတိယမ်ႇပိ ဢဟမ်ႇ ၽၼ်ႇတေ ဢဟမ်ႇ ၽၼ်ႇတေ တိသရၼေၼ သဟ တိသရၼေၼ သဟ ပၼ်ႇၸသီႇလင် ပၼ်ႇၸသီႇလင် ဒႃႇမယႃႇသႃႇမိ ဒႃႇမယႃႇသႃႇမိ ဢၼုၵမ်ႇၵတဝႃႇ ဢၼုၵမ်ႇၵတဝႃႇ သီႇလင် တေၸ သီႇလင် တေၸ မေ ၽၼ်ႇတေ မေ ၽၼ်ႇတေ ယမေႃး ဝတႃႇမိ တံ ဝတေၸ ဢမ ၽၼ်ႇတေ တိယေႃး။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ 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 ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တိသရၼၵမ်ႇမၼင်ႇ ပရိပုၼ်ႇၼင်ႇ ဢမ ၽၼ်ႇတေ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယ မတ်ႉသျပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယ မတ်ႉသပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၶႃႈတူဝ်ၸႂ်တၢႆ ၶႃႈတူဝ်ၸႂ်တၢႆ မၢႆလၵ်ႉၶူဝ်းၶွင် မၢႆလၵ်ႉၶူဝ်းၶွင် ၵွင်ၵူတ်ႉၼွၼ်းၶၢင်း ၵွင်ၵူတ်ႉၼွၼ်းၶၢင်း တၢင်းပႅတ်ႉလႅၼ်မႃႇ တၢင်းပႅတ်ႉလႅၼ်မႃႇ တၢပ်ႈမဝ်းလဝ်ႈယႃႈ တၢပ်ႈမဝ်းလဝ်ႈယႃႈ ၶဝ်ႈႁႃႈပိူင်ၼႆႉ ၶဝ်ႈႁႃႈပိူင်ၼႆႉ ငိူင်ႉဝႄႈဝႆႉ ငိူင်ႉဝႄႈဝႆႉ ပႂ်ႉပႃးတေႃႇၸဝ်ႈတီႈၶႃႈႁေႃႈ ပႂ်ႉပႃးတေႃႇၸဝ်ႈတီႈၶႃႈႁေႃႈ။ ဢိတမေႇ ပုၺ်ႇၺင်ႇ ဢိတမေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ဢႃႇသဝၵ်ႉၶယင်ႇ ဝႁင်ႇ ႁေႃးတု ဝႁင်ႇ ႁေႃးတု။ ဢိတမေႇ တႃႇၼင်ႇ ဢိတမေႇ တႃႇၼင်ႇ ဢိတမေႇ သီႇလင်ႇ ဢိတမေႇ သီႇလင်ႇ ၼိပ်ႉပႃႇၼသ်ႉသ ၼိပ်ႉပႃႇၼသ်ႉသ ပၸ်ႉၸယေႃး ပၸ်ႉၸယေႃး ႁေႃးတု ႁေႃးတု။ တိသရၼေၼ သႁ ပၺ်ႇၸင်ႇၵ သီႇလင်ႇ ထမ်ႇမင်ႇ သႃႇထုၵင်ႇ ၵတဝႃႇ ဢပ်ႉပမႃႇတေၼ သမ်ႇပတေႇထ။ သႃႇ ဢၼ်ၼႆႉ ဢဝ်ၶၢမ်ႇသေ ယဝ်ႉၵေႃႈလီငၢမ်း ဢဝ်ၶိုၼ်းဝႃႈပၼ် လူႇၶူဝ်းလူႇၶူဝ်းတၢၼ်း ဢၼ်ႁဝ်းလႆႈဢဝ်မႃး လူႇမႃးတၢၼ်း မီးယူႇ သီႇၼႃႇတၢၼ်း ၵႃႇယၵျူဝ်ႇၼႆႉၼႆႉ ႁဝ်းဢဝ်ၵၢပ်ႈလူႇတၢၼ်း တၢမ်တီႈသင်ႇၶႃႇၸဝ်ႈၼႆႉ မႃးၸွမ်းမိူၼ်ၸိူင်ႉ မယံ ၽၼ်ႇတေႇ မယံ ၽၼ်ႇတေႇ သင်ႇသႃႇရ သင်ႇသႃႇရ ဝတ်ႉတ ဝတ်ႉတ တုၵ်ႉၶတေႃး တုၵ်ႉၶတေႃး မေႃးၸၼတ်ႉထႃႇယ မေႃးၸၼတ်ႉထႃႇယ ဢိမင်ႇ ဢိမင်ႇ သပ်ႉပတႃႇၼင်ႇ သပ်ႉပတႃႇၼင်ႇ သင်ႇၶသ်ႉသ သင်ႇၶသ်ႉသ တေႇမ တေႇမ ၼိပ်ႉပႃႇၼသ်ႉသ ၼိပ်ႉပႃႇၼသ်ႉသ ပၸ်ႉၸယေႃး ပၸ်ႉၸယေႃး ႁေႃးတု ႁေႃးတု။ သႃႇထု သႃႇထု သႃႇထု။ ႁဝ်းလူႇတၢၼ်း ၶၢမ်ႇသိၼ်ၵေႃႈ ၶၢမ်ႇသိၼ်ယဝ်ႉလီငၢမ်း၊ လူႇတၢၼ်း ၶူဝ်းလူႇၶူဝ်းတၢၼ်းႁဝ်းၵေႃႈ လူႇတၢၼ်းယဝ်ႉလီငၢမ်း။ ၵမ်းၼႆႉ ၼႂ်းဝၼ်းလိူၼ်သီႇမူၼ်းၼႆႉ ပဵၼ်ဝၼ်းယႂ်ႇ ဝၼ်းလူင် ဝၼ်းလူင် ဝၼ်းႁၢမ်း တၵႃႇၶုၼ်ၸၢႆးၼၢင်းယိင်းႁဝ်းၶဝ်ၼႆႉၵေႃႈ လႆႈမႃးဢွၼ်ၵၼ် ႁဵတ်းသၢင်ႈၵၢၼ်ၵုသူဝ်ႇ။ ႁဝ်းမီးၵုသူဝ်ႇယဝ်ႉၼႆ ၵမ်းၼႆႉ ၼႃႇ ၵုသူဝ်ႇႁဝ်းၼၼ်ႉ ပေႃးတေၽႄႈတိူၼ်း ၵႂၢင်ႈၶႂၢင် ပိူၼ်ႈပေႃးတေလႆႈႁူမ်ၸူမ်းႁပ်ႉဢဝ် ၵၢၼ်တၢင်းလီၵုသူဝ်ႇ ဢၼ်ႁဝ်းလႆႈႁဵတ်းလႆႈသၢင်ႈ ဢမ်ႇဝႃႈပေႃႈႁဝ်း မႄႈႁဝ်း ပီႈၼွင်ႉႁဝ်း ၵေႃႉႁၵ်ႉၵေႃႉၸင်း ၵေႃႉဝႃႈၵေႃႉၼႄး ၸိူဝ်းတၢင်ႇၽႅတ်ႈပေႃႉၵေႃႈ ၸိူဝ်းၵေႃႈလႆႈၵေႃႈသေ ၸိူဝ်းၼၼ်ႉၵေႃႈ ပၼ်မၼ်းဝႆႉၼေႃႈ။ ယွၼ်ႉၼၼ်လႄႈ ၵမ်းၼႆႉ ႁဝ်းဢွၼ်ၵၼ်ဝူၺ်ႇၵုသူဝ်ႇပၼ် သဵင်ႈၽီသၢင်သတ်းၵူၼ်း ဝေႇၼေယသတ်ႉတဝႃႇ တုၵ်ႉၶိတသတ်ႉတဝႃႇ တူဝ်မီးတိၼ် တူဝ်ဢမ်ႇမီးတိၼ် တူဝ်မေႃဝိၼ် တူဝ်ဢမ်ႇမေႃဝိၼ် တူဝ်ယူႇၼိူဝ်လိၼ် တူဝ်ယူႇၼႂ်းၼမ်ႉ တင်းမူတ်းတင်းသဵင်ႈၼႆႉ ႁႂ်ႈပေႃးလႆႈႁူမ်ၸူမ်းသႃႇထု ဢၼုမေႃးတၼႃႇ ၸွမ်းၵၼ်ၼႂ်းၵုသူဝ်ႇႁဝ်းၼၼ်ႉၼႆႉ ႁဝ်းဢွၼ်ၵၼ်ယၢတ်ႇၼမ်ႉ ၵႂၢမ်းယၢတ်ႇၼမ်ႉ ၸဝ်ႈပေႃႈသိၼ်ထမ်း ဝုၼ်းၸုမ်ႉ ၶွင်ၶေႃၵၼ် ၵူႈၵေႃႉၵူႈၵူၼ်းၼေႃႈ။ ၵုသူဝ်ႇမီး တီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေယသတ်ႉတဝႃႇ ၼႂ်းၸၵ်ႉၵဝလႃႇ ဢၼၼ်ႇတၸၵ်ႉၵဝလႃႇ တင်းသဵင်ႈ ၵႅတ်ႇတေႃႇ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆး ၽီဢိမ်ႇဢမ်ႇလႆႈ ၵူၼ်းဢိမ်ႇဢမ်ႇလႆႈ သတ်ႉတဝႃႇဢိမ်ႇဢမ်ႇလႆႈ ယွၼ်းၽၢၵ်ႇၶင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈဢွတ်ႇသိူဝ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ သဗ္ဗီတိယော ဝိဝจจันตุ สัพพะโรโค วินัสสะตุ มา เต ภะวัตวันตะราโย สุขี ทีฆายุโก ภะวะ อะภิวาทะนะสีลิสสะ นิจจัง วุฑฒาปะจายิโน จัตตาโร ธัมมา วัฑฒันติ อายุ วัณโณ สุขัง พะลัง သႃႇ ထု ၼႆႉ ဢၼ်ၼႆႉၵေႃႈ မႃးလူႇ ဢၼ်ၼႆႉၵေႃႈ တေပဵၼ်ၵူၼ်းမႃးလူႇမႃးလွင်းၶႃႈ ပီႈၼွင်ႉၼေႃႈ။ ယူႇၼႆႉၵွၼ်ႇၼႃႇ ယူႇၼႆႉၵွၼ်ႇ ၵႂႃႇၸွမ်းၼႆႉၵွၼ်ႇ ပႆ ပႆ လီလီၵွၼ်ႇၼႃႇ ပႆ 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 ပႆ။